ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ တိသရၼင် ဢဝၼ်တႃမိ သပ်ပတံ။ ပုတ်ထသႃသၼင် ၸိရင် တိထတု။ ယခုအခါ သႃသၼႃႇၽြႃးပဵၼ်ၸဝ်ႈႁဝ်းၶႃႈ မႂ်ႇႁိူင်းပိူင်းၸိုၼ်ႈ ၶိုၼ်ႈလႆႈမႃးယဝ်ႉ 2569 ဝႃႇ လၵ်းလီပီတႆးႁိူင်းဝႆႉ လႆႈမႃးယဝ်ႉ 2119 ၼီႈ ႁွတ်ႈတီႈၶၢဝ်းၶၢမ်ႇ မိူဝ်ႈၼႆႉဝၼ်းၼႆႉ ဢၶႂၢင်ႉၵေႃႈသႃႇ ဢၶႃႇၵေႃႈၸႂ်ႈ ဝႆႉဢၼႃႇၽႃႉၵေႃႈႁိူင်း ၼမ်ႉႁိူင်းၵေႃႈပိုတ်ႇ ၶဝ်ႈဢၼ်ၼူၵ်ႉၶဝ်ဢိူၼ်ႇ ၼူၶဝ်ႁွၼ်ႈ ၸႂ်ၵူၼ်းၵေႃႈမူၼ်ႈသိူဝ်းသွင်ႇ တၼ်းတီႈၼႂ်းၶႂၢင်ႉထႃႇၼူႇ တီႈယူႇလပ်ႉထႃႇၼၵႃႈၼႆႉ ၶဝ်ႈပဵၼ်မိူင်းဢၼ်ဢမ်ႇပူႇလႅမ်ႇမႆႈ ႁိုဝ်လႆႈမီးလူင်တၢင်းသုၵ်ႉ ဢုပၸူဝ်ႇလိင်ႇ ၵူႈယၢမ်းၶိင်ႇ ပႂ်ႉၵူႈသိူဝ်မူၼ်ႈၼူၼ်းၼူ ၵွႆးႁူႉဢွၼ်ႇ ၽွမ်ႉၵၼ်ပိဝ်လၢၼ်ႇၼိပ်ႉပၢၼ်ႇ ၵၢႆႇမႄးသိၵ်ႈပေႇၶူႇ။ သင်ဝႃႈဢၼ်ပဵၼ်ယူႇၼမ်ႉၶၼ်ႇထႃႇႁႃႈပႃး ၶိင်းႁႃႈယၢမ်းၼႆႉ တၵ်းလႆႈၸွမ်းဢဝ်တၢင်းပႆ ဢွၼ်ႁူးၶူးဝႃးပႃး မေႃၽႃႉၵေႃႈ 20 ပီ သူႇရသတီႇ 12 ၼၢင်း ၶႃႈၸဝ်ႈယွၼ်းပၢင်ႇလူင်းမႃးဢႃးၵူဝ်း ၵႃႈၸိူဝ်းလႆႈပိူင်ၵႂၢမ်းမဵဝ်းၶဝ် ပိုင်ႈမီးၶူဝ်ၵွမ်ႈတူဝ် ဢထႃႉၶႅၼ်သွင်ႇ ယဵၼ်လင်လူင်မွၵ်ႇပုင်ၶိူင်း တႅၵ်ႈၼိူင်းတၢၼ်ႇမူဝ်းၶူဝ်းၶမ်း ၵႃႈၼမ်ၵီႈမီးတီႈၼႂ်းၵၢၼ်သွင် ၼွင်ႉၼမ်ထိုင်ယိင်ႈ တူဝ်ၶႃႈယွၼ်းပိုင်ႈၽုင်ၵုင်ႇ တီႈၸႃႇမုင်ႈၵၢင်ၼိူဝ်ႁၢင်ႈ ဢလႅင်ၵႃႈၵျေႃႇမေႃႈၶႃႈ ၶိူဝ်းၸိူဝ်းတႆး သမ်ႉတၵ်းတႄႇၽႆးလုၵ်ႉပိူင်ထွင်ႇ ဢလွင်ႈပုင်လင်တုပဵၼ်ၽင်ၶဝ်ႈ ၵွႆးၵၢၼ်သမ်ႉၶဝ်ႈပဵၼ်ယတၼႃႇ တေႃႇမျၢတ်ႈၸဝ်ႈသၢမ်ပႃး ငႃးပႃး ၶႃႈၸဝ်ႈယွၼ်းလႆႈၵွမ်ႈတူဝ်ဝၢင်းႁူဝ် ယၢမ်းၵူႈဝၼ်းၶိုၼ်း ႁႂ်ႈလႆႈမိူၼ်ပိူင်ၶႅမ်ငိုၼ်းပျႃးမၢင် ဝၢင်းတူဝ်ၵိူင်ၵၢၼ် သၢၼ်းသၢၼ်းသႂ်သႂ် ၶဝ်ႈမိူၼ်ၶႅမ်ဢိူဝ်ႈပတႃး ၵႃႈၸိူဝ်းသၢမ်ပႃး သူမ်တူဝ်ႁူဝ်ၸႂ် ပေႃးၸႂ်သၢင်ႈဝၢင်း ၵၢင်လွႆးဢၼ်ၶီႈတၢင်းလီတူဝ်တွၼ်း ႁႂ်ႈလႆႈမိူၼ်ပိူင်ၵႂၢမ်း ယွတ်ႈသူးတွင်းသၵႃႇသူ မူၼ်ႈလူၼ်ႉႁူဝ်တဵမ်ထူၼ်ႈ သုင်မုၼ်ၵုင်ႇၵိုၵ်းယႂ်ႇၼႃႇ ၽဝၸၢတ်ႈလႂ်ပၢၼ်လႂ် တူင်ႇမႃး တြႃးၸဝ်ႈမုၵ်ႉၶဝ် မီးတီႈၼႂ်းတူဝ် ႁႂ်ႈပေႃးလႆႈၸဵဝ်းၽၼ်းယုမ်ႇၵူႈၶိူဝ်း ၵိလေႇသႃႇ ၸဵဝ်းပူၼ်ႉဢွၵ်ႇၶေႃႈၵိူၼ်ႇထိူၼ်ႇတၼႃႇ။ တွၼ်ႈၼႆႉ ၵႅၼ်ႇလင်မႅၼ်ႈမိူဝ်ႈလင်ၼႆႉ ပီပၢၼ်ၸွပ်ႇလၼ်ႇထိုင်ၶွမ်ႈၵွင်ဢွမ်ႈယႃႇသီႇ ပီ 1387 ၶု ဢုတုဝသၼ်တ သမႆဢၶႃႇ မႅၼ်ႈယၢမ်းမိူဝ်ႈဝၢႆးဝၢင်း သတၢင်ႇၵျေႃႇၼႆႉ ၶေႃႈဝၼ်းမႃးမီးယႃႇသီႇ ၸမ်ၶႃႈသုၼ်သဵင်ႈ ၵုင်ႇၵဵင်ႇဝႆႉ ထၢၼ်ႇၶၢႆႉၽၢတ်ႇယၢၼ်တီႈ ၸမ်မွတ်ႇၶၢဝ်းမိူဝ်ႈလိူၼ်ပိူၼ်ႈၵၼ်သီႇ သုမ်မုၵ်ႉၽႆးဢွမ်ႇ ဝႆႉဢလီထွမ်ႇ ၵိုဝ်းတူႁွင်ႉဢိုၼ်ႇ ႁူၼ်သွင်မူၼ်ႈလူၼ်ႉပူၼ်ႉလႅၼ်ၼႃႇ ၸမ်မွတ်ႇၶၢဝ်းမိူဝ်ႈလိူၼ်ပိူၼ်ႈၵၼ် ဝႆႉၶၼ်ပူၼ်ႉႁိုဝ်ဢႃႇ ၼႃႈၶဝ်ႈႁွင်ႇၼေႃႇ ႁူင်ၵွမ်ႉလူင်ၵူမ်ႈဢိူဝ်ႈၼိူဝ် ၶိူဝ်းၵဵဝ်ႇၵွၼ်ႇ ၶေႃႈသွတ်ႇသႅၼ်သေ တေဢွင်ႇမိူင်းၶူး ပတၼ်ႇတ ဢူႈၼၼ်ႇတယႃႇသြႃႇတေႃႇ လၢၼ်ႉမွၵ်ႇၽေႃႇ ၶၢၼ်ႉဝႃႈ တိုၵ်ႉၶဝ်မေႃၶႃႈယေး တႅမ်ႈၽွႆးလွင်ႈပွႆးဝၼ်းဢႃႇ တသၢမ်ပူႇ ၵေႃႈတီႈၼႆႈ ၼႂ်းသဝ်းတမႃႇယမုင်ႈ တူၺ်းဝႆႉ တၢင်းၽၢႆႇပႃႈဢွင်ႇ ၽေႃႇၵွႆၶႅမ်ႉတွၼ်း သီႇမီးတီႈၼွၼ်း ပေႃႈတူဝ်ၼုင်ႈၵိုဝ်း ဢိုၼ်ႇ ၶၼ်ၼၼ်ႉပၼ်ႁူဝ်ၼႆႉ တၼ်းတီႈၼႂ်းတူၼ်ႈ ပေႃးမႆႈႁုင်သုမ်ႇ ပိူၼ်ႈၼုမ်ႇၸိင်သမ်ႉ ၵူႈပွၵ်ႈပဵၼ်တီႈဢၼ်ပိူၼ်ႈမိူဝ်းၶဝ်ႈသၼမ်လွင်ႈထွင်ႇ တၢင်းပႃႈဝၼ်းဢွင်ႇၼႆႉ ၵႅၼ်ႇပႄႉၸိုဝ်ႈသႂ် ၽႂ်လႄႈ လႆႈတူၺ်းယူႇၵူၺ်း ယွင်ႈယေႃးယၢမ်းဝႃႈ မၼ်းပဵၼ်သေၶႃႈ ၶႅမ်ႉၼႅၼ်ႈၼႃႇလီ မူၼ်ႈလူၼ်ႉပူၼ်ႉသုၼ်ၵွႆ ယၢမ်းမိူဝ်ႈၼၼ်ႉၼၼ်ႉ ပၢႆသမီးထႅင်ႈပႃး တႃႇႁိူဝ်းၸၢၵ်ႈၶတ်းပၼ်ၼႂ်းၼမ်ႉပၢင်ႇ ႁူၼ်ပၼ်ၼၼ်ႉ မေႃပေႃးတႅၵ်ႇသွင်သွင် ႁိမ်းပဵမ်ႇတီႈလွႆတီႈၼေႃႈ။ သင်သမ်ႉတူၺ်းမိူဝ်းတၢင်းၸၢၼ်းၸူးၸူး မီးၸဵမ်လွႆလုၵ်ႈၵေႃႈ မူးသုင်ယိူင်ႈ သမ်ႉထႅင်ႈၼမ်ႉႁွမ်ယွင်မိူင်းၼႃးၽိူင်း ဢိၵ်ႇၸိုဝ်ႈတူင်ႈၼႃးၸဝ်ႈမိူင်းၶၼ်ၼၼ်ႉ သမ်ႉထႅင်ႈၼမ်ႉႁူၼမ်ႉႁူမၢၵ်ႇသၢၼ် ၽူႈလၼ်ႇမီးမႃး ၸဵမ်မိူဝ်ႈပၢၼ်ၼၼ်ႉ သိုၼ်းဝႃႈ ပွၵ်ႈၽုတ်းသရုတ်းလႆႈဝႆႉ ၵိုတ်းလုၵ်ႈၵမ်ႇၽႃႇ မႃးႁူႉပႃႇဝႃႈ မၼ်းဝႆႉၵွႆတႄႉၼေႃႈ ဝႆႉဢဝ်ၶႅမ်ႉၵေႃႈၶႅမ်ႉၼႃႇ ယေႇၺႃႇဢွင်ႇပၼ်ပွင်မႃး ပိူၼ်ႈႁဝ်းလႄႈ ႁႃလႆႈၸႃႉၸၢမ်ႇၵိၼ်ၸူးမိူဝ်းၼႃႈ ဢၼ်ၼႆႉပၼ်ဝႆႉၵိုင်ႇၼပ်ႉလိၼ် တီႈၵိၼ်တီႈသဝ်း မျၢတ်ႈၶမ်းၸဝ်ႈလႄႈ တင်းသီႇဢတၵႃႇ လီတႄႉလီဝႃႈ ၶွင်ပိူဝ်ႈၽီမႃး ပီႈမႄႈဢၢင်ႇပူင်ဝႆႉဝၢင်းၽႃႇယဝ်ႉၼႆႉ။ သဝႃႇတမယင် တူၺ်းၼႃႈပတၢင်းတူၵ်း မီးၸဵမ်ၵူႈပုၵ်ႈသၼ်ႇသုင် တုင်ၵုင်တူၼ်ယၢဝ်း ၸၢဝ်းငဝ်ႈလွႆယူႇ ပဵၼ်တီႈတူၵ်းမူႇသဝ်းဝၢင်း သွၼ်ႉၵွင်ႈသၼ်လွႆ ဝႆႉတူဝ်ၼူၵ်ႉသူမ်ႈမွႆႈ မေႃပၼ်ယၢမ်းမၼ်းပဵဝ်ႇၶႅင်ႇ မီးၽႅင်ႁိမ်းၼႃး တႃႇပေလူင်းမႃးၸူးႁႃ တူင်ႇၼႃးၽႃႉပႃႇၵိုင်ႇၵမ် ၸမ်ၸိမ်ၸမ်ၵၼ် တၢင်းဢၼ်လူင်ၼႃးတေႃႇဝႅင်း သႅၼ်မႅင်းႁွင်ႉပၼ်ၼၼ်ႉ မေႃတီႈၼႂ်းတႆးတေႃႇလုၵ်ႈတူၼ်ႁွႆ တႃႇလီမူႇလူၼ်ႉပူၼ်ႉသုၼ်ၵွႆပၼ်ၼၼ်ႉ သွင်သွင် ၶဝ်ပဵၼ်မိူင်းၼမ်ႉလိၼ် ၽႃႇမီးမၼ်း ပိုၼ်ၽၼ်းဝႆႉ မဵဝ်းၸိူဝ်ႉၵေႃႈ ပဝ်ႇမၼ်းလီ မႃးမီးလွင်ႈတၢင်းသုတ်း ႁူဝ်ယုင်ႈမဝ်းၶီႈမၼ်း ဢွင်ႇဝႃႈဢွင်ႇ။ သင်ဝႃႈ တၢင်းမႃးယိူင်းမုင်ႈတူၺ်းဝႆႉ တၢင်းၽၢႆႇၼႃႈႁွင်ႈ သွင်ၸွင်ႇဢူၼ်ႈႁူၼ် ၽႂ်ၵေႃႈ မိူဝ်ႈၼၼ်ႉ ငိၼ်းမူၼ်ႈသိူဝ်းပျေႃႇ တီႈၼႂ်းတွင်ႉပေႃႇလွႆလုၵ်ႉ ၽွမ်ႉၵၼ် ဢႃးထုၵ်ႉႁႅင်းယႂ်ႇ ၶုတ်းသႂ်ႇမွႆး ၶွင်ပိူၼ်ႈမီးလုၵ်ႈႁိၼ် ပွႆးပုၼ်ႈဢွင်ႇ ၼႂ်းၵွၵ်းတႃႇၼူႇ တီႈယူႇလပ်ႉထႃႇၼ တူင်ႇၶၼ်မၼ်း ထုၵ်ႇသူၸဝ်ႈမႃး လႆႈပူၵ်းတင်းဢိင်ထွင်ႇ သေလႄႈ တၢၼ်းထၢမ်ယေႃးၵၢပ်ႈၵၢၼ် လွင်ႈလိၼ်မႅတ်ႈၵွင်မူး ထိုင်တီႈသူၸဝ်ႈ ပေႃးလႆႈထမ်းလႆႈတၢၼ်း ၽၵ်းတၢၼ်းၵထိင်ႇၽုင် လႆႈလူႇထႅင်ႈ ၵျွင်းထမ်းမႃးယုင်ႈ ႁဵတ်းဝႆႉဢၼ်ၼႆႉ ပဵၼ်တီႈၵိၼ်တီႈသဝ်း မျၢတ်ႈၶမ်းၸဝ်ႈၽၵ်းယွၼ်ႇၶူး။ သဝၼ်ႇလႃႇမႃႇ ထၢၼ်ႇၼႆႉ ပဵၼ်တဵင်ထုင်ႉမၼ်းၼႆႉ မၼ်းမီးၼေႃႈ ၼႆၵႆႈ ၼိုင်ႈၶႆႈၼိုင်ႈဢလီ ၶႆႈဝႃႈ ပဵၼ်လိၵ်ႈသင်လႄႈ ၸိုင်ပီႈယၢဝ်းၼႃႇ လွင်ႈၼိုင်ႈသေၵေႃႈ ၵွပ်ႈပိူဝ်ႈတူၼ်မႄႈၶမ်းၸဝ်ႈသြႃႇ ႁဝ်းဝႆႉပၼ်ၼၶၼ်တွမ် ၵႂၢမ်းၵူမ်ႈပေႃးထၢၼ်ႇဝႃႈ ဢွမ်ပွမ်ႁဵတ်းႁၢမ်းထွမ်ႇယမ် ႁိုဝ်ဝႃႈ ၶႃႈႁဵတ်းပၼ်လိၵ်ႈဝၢင်း လိုမ်းသၢပ်ႇထုင်ႉထႃႇၼၵၼ်ၼႆႉ ယၢမ်းမိူဝ်ႈသူၸဝ်ႈမႃးလႆႈၵိၼ်လႆႈတၢၼ်း လႆႈဢဝ်ထႃႈပိုၼ်ပၵၢၼ်လဵၵ်ႉၵျွင်းသွင် ၵမ်ၼႂ်းၶွင်ထိုဝ် ၵမ်ၼႂ်းၶွင်ႁူႉထိုဝ် ထိုင်တီႈထိုင်တီႈပီႈဢွင်ႇ ၽၼ်ၵေႃႈၸူမ်းမႃးၸူမ်း ပေႃးသုၼ်သၼ်ႇ မိူဝ်းၼႃႈမႃး ႁူႉပႃးတၢင်းလႆႈၶၢမ်ႇၸၢမ်ႇ မုၼ်ဢၵျူဝ်းၼၢဝ်ၼူၺ်ႇ ဢၼ်ဝၢင်းပၼ်ယဝ်ႉၼေႃႈ။ တမႄႈၵၼ်ၼၼ်ႉ တပေႃးသုၶူဝ်း ပေႃးဝႃႈႁဝ်းၶႃႈလႆႈၽွမ်ႉသဵင်ပဵင်းၽၢင် ၵူႈၽၢင်ၵူႈတွၼ်ႈမၼ်းၽႂ် ဢၵျူဝ်းတင်းလႆႈပဵင်းဢူၵ်းပဵင်းၸႂ်ပဵင်းၶေႃး ဝႃႈပျေႃႇမုၼ်ပၼ်ၶွင်ႁူႉပၼ်ၼၼ်ႉၵီႈၶိုၼ်း ၸိူင်ႉၼင်ႇသြႃႇၸဝ်ႈၶႃႈႁေႃးၼႄၼႂ်းပိုၼ်း ႁူႉတႃႇလႆႈၶၢမ်ႇၸၢမ်ႇသုၵ်ႈမၢၼ်ႇတႄႉ ၸိူင်ႉၼင်ႇသြႃႇတေႃႇၼေႃႇ တူၼ်ၸဝ်ႈၶႃႈၵျွင်းပၼႃႇ ဢၼႃႇထေႃးတလၢဝ် ပႃႇဝမၼ်ႇၶႅၼ်ႇလီပဵၼ်ၼႃႇသင် မိူဝ်းၼႃႈၼွင်ႉလႃႈၶႃႈ ပၢၼ်ၸၼႃႇၸၼ်ႇလိၼ် ဢုတိၼႃႇၵျူဝ်း ပေႃးထႃႇယဵၼ်မႃး မႅင်ႇသူင်ႇ ႁိုဝ်လႆႈမီးလူင်းတၢင်းၵွၼ်ႇၶဵဝ် ပၼ်တုၵ်ႉၵႅၼ်ႇယၢၵ်ႈ ၵုသူဝ်ႇဢဝ်ၵုင်ႇသိၼ်လႄႈထမ်း သမ်ႉၶိုၵ်ႉထႅင်ႈၸိူဝ်းၸဝ်ႈၶႃႈ မႃးလႆႈတၢၼ်ႇလူႇ ၶွင်ႁူႉပဵၼ်ပုၼ်ႈဢတွင်းႁဝ်းယဝ်ႉ။ လိူဝ်ၼၼ်ႉ ယွၼ်ႉတင်းၵႃႈ သင်တေမီးမႃး ၽူႈလွႆၸၢင်းဢွင်ႇ ၼႃႈလွႆၸၢင်းဢွၼ်ႇ ႁဝ်းၶဝ်ၸဝ်ႈ ပေႃႈမႄႈလၢင်းလုၵ်ႈသေၵေႃႈ လၵ်းလႃးႁဝ်းၶႃႈ ၶႂ်ႈထၢပ်ႇၶႂ်ႈတၢၼ်း တြႃးၶိုင်ပွင် လိၵ်ႈၸဝ်ႈၶဝ် ၸိုဝ်ႈပိတၵ သၢမ်ၵွင် ၵျၢမ်းၶမ်း ၸူဝ်းၼမ်းၶဝ် သႂ်ႇဝူၼ်ႉဝႆႉ မီးတီႈၼႂ်းၸႂ်တေၸေႃး ၵမ်းၼႆႉ ထုၵ်ႇလႆႈၶိုင်ပွင်တၢၼ်းယေႃးတႄႉ မၼ်းပဵၼ်မႃးထိုင်ၺႃးၵၼ် သမ်ႉတၢင်ႇဢၼ်ပွႆးၵႃႈ ထိงမႅၼ်ႈထိงၶႆႈလူၼႃႇ သင်ဝႃႈႁဝ်းလႆႈမိူဝ်းမုၵ်ႉတူၵ်းမီး တီႈၼႂ်းဝၢၼ်ႈလူင် ထုင်ႉဢၢႆပႃႇ ဝၼ်းၶိုၼ်းမၼ်း တိုၼ်းၸီႇၵူႈဝၼ်းထၼ်ၶႃႈ ၵွင်ပိူဝ်ႈပဵၼ်တီႈယူႇ မိူဝ်ႈၵဝ်ႇၵူႈၽဝၶႃႈၶႃႈ။ ၵွႆးၵႃႈ ၵမ်းၼႆႉ ၶႃႈတင်းၶႆႈမႅင်ႇသႅင်ယႃႇ ပုၼ်ႈတၵ်ႉၵတႃႇ ၸၼ်ႉပဵၼ်ငဝ်ႈၸဝ်ႈၵႃႈ ၸဝ်ႈတႃႇၼၵျွင်းၶမ်း ၼႆႉၵေႃႈ ပဵၼ်ဢၼ်ယိင်ႈငၢမ်းၶႅမ်ႉၶျႃႉ ငဝ်ႈၸဝ်ႈတႃႇၼႁဝ်းၶႃႈ ထမ်ႇမယုင်ႇ လင်ၼႆႉ ၸင်ႇလႆႈပဵၼ်ဝႆႉ ၼိုင်ႈၸမ်ႉ ငဝ်ႈငုၼ်းၽႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဝဵင်းမႂ်ႇဝၢၼ်ႈႁႆး တင်းသဵင်ႈလႆႈလူႇလႆႈတၢၼ်း ဢၶၢၼ်းငိုၼ်း 150 သႅၼ်။ သွင်ၸမ်ႉ ၸဝ်ႈသူႉပၼ်ၼၢင်းသႅင်ၼူၼ်း ဝၢၼ်ႈႁႆးႁဝ်းၶဝ်ၸဝ်ႈ တင်းငိုၼ်းလႆႈလူႇလႆႈတၢၼ်း လဵၵ်းမုင်းၵျွင်းတင်းသဵင်ႈ။ သၢမ်ၸမ်ႉ ဢူးထဝ်ႈ ၸဝ်ႈသူႇလိင်ႇ ၸဝ်ႈသူႇလိင်ႇ ပၼ်ၼၢင်းၼၢင်းလွႆယိင်း ပွၵ်ႉသၢမ် ဝၢၼ်ႈႁႆးႁဝ်းၶႃႈ တင်းငိုၼ်းတင်းယေးၼႆႉၵေႃႈ လႆႈလူႇလႆႈတၢၼ်း ဢၶၢၼ်းငိုၼ်း 200 သႅၼ်။ သီႇၸမ်ႉ ၸဝ်ႈတႃႇၼ တိုၼ်းၵျွင်းတင်းသဵင်ႈ။ ၼိုင်ႈၸမ်ႉ ဢႃးယုင်ႇ ၶဝ်ၸဝ်ႈတင်းငိုၼ်း 120 သႅၼ်။ သွင်ၸမ်ႉ တေႃႇဢေး 45 သႅၼ်။ သၢမ်ၸမ်ႉ ဢူးၼၢႆႇဝိၼ်း ၼၢင်းမျႃႉဢူး ၶဝ်တင်းငိုၼ်း 70,30,500။ ႁႃႈၸမ်ႉ ၸၢႆးသူၺ်ႇမွင်ႇ ၶဝ်ၸဝ်ႈတင်းငိုၼ်း လႆႈလူႇလႆႈတၢၼ်း မႄႈပၢၵ်ႇထူင်။ ႁူၵ်းၸမ်ႉ ၸဝ်ႈယွၼ်ႉဢွင်ႇ ၶဝ်ၸဝ်ႈတင်းငိုၼ်း မၢၵ်ႇဢုတ်ႇ 200 လုၵ်ႈ။ ၸဵတ်းၸမ်ႉ ၸဝ်ႈတႃႇၼ မၢၼ်ႇ မၢၼ်ႇၽၢတ်ႇ မၢၼ်ႇၽၢတ်ႇတူၵျွင်းႁဝ်းၶႃႈ ၸၢႆးၽွၼ်းၶမ်း ၼၢင်းမွၼ်းဢူး ၶဝ်ၸဝ်ႈတင်းငိုၼ်း ဝၢၼ်ႈလူင်ႁၢႆးပႃ။ ပႅတ်ႇၸမ်ႉ ၸဝ်ႈတႃႇၼ သၢင်ႇၵၢၼ်းၵထိင်ႇႁဝ်းၶႃႈ လုင်းၸၢႆးလႃႉဝုၼ်း ပၼ်ၼၢင်းသႂ် လႄႈ လုၵ်ႈၸၢႆးဝူင်းလိူၼ် ၼၢင်းယႃႇၵဵင်ၶမ်း ၶဝ်ၸဝ်ႈ တင်းႁိူၼ်း ပွၵ်ႉမၢႆ 2 ဝဵင်းမိူင်းသူႈ မူႇပီႈၸုမ်းၼွင်ႉ တင်းသဵင်ႈ ပဵၼ်ငဝ်ႈ ႁူမ်ႈၶဝ်ႈႁဝ်းၶႃႈ ၸိူဝ်းပဵၼ်တၵႃႇ ဢၼႃးၼႂ်းဝၢၼ်ႈ တႃႇသၢမ်ပူး တင်းသဵင်ႈၼင်ႇၵဝ်ႇ ပၢၼ်ၽဝ်ႇပွင်းယၵ်ႉၵူႈ ၸင်ႇၼႆ ႁႂ်ႈလႆႈမီးလွင်ႈတၢင်းသုၵ်ႉ ဢုပၼ်ႇၵျႃႇပႃႇ ၽႂ်ၽူႈလႂ်ၵေႃႈ မေႃၸႃႇႁႃလင်ဝႆႉ ႁင်းပုၼ်ႈၵႃႇယေႃး သူၸဝ်ႈၸိုင် ပႄႉမေႃယိမေႃၸပ်း မေႃၵၢမ်ႇတၢင်းၶိုၼ်ႈ မိူင်းၼိပ်ႉပၢၼ်ႇ မျၢတ်ႈၼၼ်ႉ လႄႈႁေႃၶေႃး။ ၵမ်းၼႆႉ ၶႃႈတင်းလၢတ်ႈၵႂႃႇ ၵပ်းယႃႇယေး တႅမ်ႈယိုၼ်ႈၵူႈတၢင်းၵူင်း ပွင်မူႇၸွင်ႇထမ်ႇမ တႃႇၼတၢၼ်းလူႇ ၸၢမ်ႇမူႇထမ်းပိတၵတ်ႈ တိုၵ်ႉမႃးၸပ်းႁတ်းလႅင်းၵႃႈ ႁႂ်ႈပေႃးၼႃႇသႃႇလႄႈ လႅင်းၸႂ်လူးပွင်ႇ ၸိုဝ်ႈၸဝ်ႈတႃႇၼလူႇ လိၵ်ႈထမ်းတြႃး ပိတၵတ်ႈထမ်ႇမ ႁႂ်ႈပေႃးႁူႉသေၶျႃႇ တင်းသမ်ႉပဵၼ်ၽူႈၵူၼ်းလႂ် ၵေႃႉလႆႈလူႇၸၢမ်ႇမူႇပိတၵတ်ႈ မျၢတ်ႈထမ်ႇမ ၶၢမ်ႇငဝ်ႈ ႁဝ်းဝႃႈမၼ်းဢမ်ႇတေႃႇတေႃႇ ထိုင်မႃးလႆႈတၢၼ်းၵႃႈပူႇၸေႃႇ ႁိုဝ်လႄႈလွၼ်ႉတွၼ်းမီးၽႂ်ၼေႃႈ။ ၼႆႉၵေႃႈ ၸင်ႇတေမီးမႃးၼိုင်ႈၸမ်ႉ ပူႇလွႆၸၢင်ႉဢွင်ႇ ၼၢႆးလွႆၸၢင်ႉဢွၼ်ႇ ဝၢၼ်ႈလူင်ႁၢႆပႃၶဝ်ၸဝ်ႈလႄႈ လုၵ်ႈယိင်းလုၵ်ႈၸၢႆး လုၵ်ႈၶူၺ်လုၵ်ႈပႂ်ႉ လၢၼ်ယိင်းတင်းသဵင်ႈပဵၼ်ငဝ်ႈ ႁူမ်ႈၶဝ်ႈသွင်ၸမ်ႉ လုင်းသၢင်ႇၶမ်း ပႃႈသႅင်ၼၢင်း ၵေႃႈပဵၼ်လုၵ်ႈၸၢႆးသၢင်ႇပီး ၸၢႆးသူၺ်ႇႁၢၼ် ၼၢင်းၸိင်ႇဢွင်ႇ ၸုမ်းၼိုင်ႈ။ သၢမ်ၸမ်ႉ လုင်းသူၺ်ႇမူႇ ပႃႈၼၢင်းသႅင်လူႇ ပႃႈၼၢင်းသႅင်သႃႇ လႄႈ လုၵ်ႈၸၢႆးလုၵ်ႈယိင်း သၢင်ႇမွင်လူႇ ၼၢင်းသႅင်ႁွမ် ၸၢႆးသၢင်ႇၶိူဝ်း ၸုမ်းၼိုင်ႈ။ သီႇၸမ်ႉ ၸၢႆးသေႃးၽီႇၼႃႉ ၼၢင်းလႃႉၶိၼ်ႇ လႄႈ လုၵ်ႈယိင်း ၼၢင်းလၢဝ်ဢွၼ်ႇ ၸုမ်းၼိုင်ႈ။ ႁႃႈၸမ်ႉ ၸၢႆးၵႃႇဝီႉ ၼၢင်းလူႇ လႄႈ လုၵ်ႈၸၢႆး ၸၢႆးမွၼ်းလူႇ ၸၢႆးမွၼ်းတႆး ၸုမ်းၼိုင်ႈ။ ႁူၵ်းၸမ်ႉ ၸၢႆးဢူး ၼၢင်းဢုင်ႇ လႄႈ လုၵ်ႈၸၢႆး ၸၢႆးဢုမ်ႈၶိူဝ်း ၸုမ်းၼိုင်ႈ။ ၸဵတ်းၸမ်ႉ ၸၢႆးသိင်ႇတႃႇ ၼၢင်းမုင်ႇ လႄႈ လုၵ်ႈယိင်း ၼၢင်းမူၺ်လႅင်း ၸုမ်းၼိုင်ႈ။ ပႅတ်ႇၸမ်ႉ ပႃႈလွႆၸၢမ်ႇၶဝ် လႄႈ လုၵ်ႈၸၢႆးဝိသုတ်ႉထ ၼၢင်းၽွင် လႄႈ ၸၢႆးသၢင်ႇၽိတ်ႈ ၸၢႆးၼေႃႇ ၸၢႆးၵႃႇလိင်ႇ ၼၢင်းလၢဝ်လိုၼ်း ၼၢင်းထူၺ်းလႅင်း ၸုမ်းၼိုင်ႈ။ ၵဝ်ႈၸမ်ႉ ၼၢႆးလွႆဢွင်ႇၶဝ် မႄႈလုၵ်ႈ ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 10 ၸမ်ႉ ပႃႈလွႆလူႇမၢတ်ႈၶဝ် ၼၢႆးလၢၼ် ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 11 ၸမ်ႉ ပႃႈလွႆမၼ်ႈၶဝ် ၼၢႆးလၢၼ် ဝၢၼ်ႈလူင်ႁၢႆပႃ ၸုမ်းၼိုင်ႈ။ 12 ၸမ်ႉ လုင်းဢိင်ႇတႃႇ ပႃႈလွႆမၢတ်ႈ ဝၢၼ်ႈလူင်ႁၢႆပႃ ၸုမ်းၼိုင်ႈ။ 13 ၸမ်ႉ လုင်းၸိင်ႇတႃႇ ပႃႈလွႆၸၢမ်ႇ ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 14 ၸမ်ႉ လုင်းမၢတ်ႈ ၼၢႆးလွႆၶိင်ႇ ၶဝ်ၸဝ်ႈတင်းႁိူၼ်း ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 15 ၸမ်ႉ လုင်းမျႃႉ ပႃႈလွႆမုင်ႇ ၶဝ်ၸဝ်ႈတင်းႁိူၼ်း ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 16 ၸမ်ႉ လုင်းၵၢင်ႉလိင်ႇ ၶဝ်ၸဝ်ႈတင်းႁိူၼ်း ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 17 လုင်းဢုင်း ပႃႈလွႆယုင်ႇ ဝၢၼ်ႈတႃႈသၢမ်ပူး ၸုမ်းၼိုင်ႈ။ 18 လုင်းၽေႃးၵႃႉ ၼၢႆးလွႆၼၢင်း ၸုမ်းၼိုင်ႈ။ 19 ပူႇလွႆၵျွင်း ဢုင်း ပႃႈလွႆၸိင်ႇ ဢူႈဝၢၼ်ႈလီ ၸုမ်းၼိုင်ႈ။ 21 ၼၢင်းသႅင်လူႇ ယူႇဝၢၼ်ႈဝဵင်းၼၢင်း ၸုမ်းၼိုင်ႈ။ 21 လုင်းတီႇဝိင်ႇ ၼၢင်းသႅင်လူႇ ဝဵင်းၼၢင်း ၸုမ်းၼိုင်ႈ။ 22 ၸၢႆးၶမ်းဢွင်ႇ ၼၢင်းဢွင်ႇ ၸူဝ်ႈၶၢဝ်းမိူင်းထႆး ၸုမ်းၼိုင်ႈ။ ၶဝ်ၸဝ်ႈၸိူဝ်းၼႆႉ ဢွၼ်ၵၼ်ႁဵၼ်းဝႆႉ တီႈပိုင်ႈၵေႃႈ ၵႂၢႆႇတၢင်းၽၢႆႇ ပႃႈၼႃႈမိူဝ်းပၢႆ မၼ်းတိုၵ်ႉႁိုဝ် တေႁႃလၢႆၽွၼ်းၵျူဝ်း မူးမူၼ်ႈဢိူဝ်ႈ တူဝ်ၸဵပ်းမႄႈ ပူႇပေႃႈမႄႈလုၵ်ႈတင်းၸုမ်း လုမ်းပွင်းႁိုဝ် တေၸွမ်းယွင်ႈႁူး တေလႆႈၶၢမ်ႇၸၢမ်ႇ မၼ်းဢမ်ႇလွႆလႃႈႁိုဝ် မၼ်းဢမ်ႇလွႆလႃႈႁိုဝ် တေၼေႃႈ။ လွင်ႈလူၺ်ႈဢႃႇယုဝၼ်းၼမ် သုၶမ်ႇပလမၢမ်ႇ ယၢင်ႇပၢင်ၵႃႈ ဢၵျူဝ်းတြႃး ၽူႈမႅင်ႇသူင်ႇပၼ်ဢဝ်လႆႈ ၵုသူဝ်ႇဢဝ်ၵုင်ႇၵုၼ်း ၵုင်ႇမုၼ်ၵုင်ႇၵုၼ်း ၵုၼ်းမီးဝတ်ႉထု မီးၼင်ႇၼႆၵႆ ၸင်ႇဝႃႈလီထမ်းလီ လုမူႇၵုၼ်းလႄႈၼၢင်း ၼင်ႈၽင်တြႃး တေႃႇပေႃႇၵၼ်ဢဝ်ၶႆႈၼႄႇ။ ၵမ်းၼႆႉ ၶႃႈတေၶႆႈၼႄၽေပၼ် ၶိုၼ်ႈႁဵၼ်းပွႆးပၢင်မႃး တြႃးပိတၵတ်ႈ ပိုၼ်ထမ်းထမ်ႇမႃႇ မႅၼ်ႈမိူဝ်ႈလိူၼ်လုၵ်ႈလႆႈဝၢႆႇ လွင်ႈလူင်းလႆႈသိမ်းၶမ်ႈ ဝၢႆးဝႃႈ ထိုင်ဝၼ်းမႃးတၼ်း မိူဝ်ႈၼၼ်ႉ ၶဝ်ၵေႃႈ ၸင်ႇတင်ႈၽွမ်ႉၵၼ် ဢဝ်တင်းပၵ်းၶမ်းတြႃး ဝၢင်းၽႅင်ၼိူဝ်ၵႃး ႁေႃႈဢွင်ႇၵႂႃႇလၢၼ်ႉၵၼ်ယူႇ ပိူင်တွၵ်ႇဝၼ်း ပေႃးထိုင်မႃးယၢမ်းၽွင်း 10 မူင်းထူဝ်းတီႈ လီလီငၢမ်းငၢမ်း ယၢမ်းဝၼ်းၶိုၼ်ႈထိုင်မႃးၶႃႈ ၸင်ႇတၵ်းၵွၼ်ႇၵၼ် ၸေးၸႃႇပႃႇတႃႇ ပႃးမွၵ်ႇယႃႈၶဝ်ႈတႅၵ်ႇ ၸေးတႅၵ်ႇၸၢင်ႈၸႃႇ လေႃးၽ ႁၢမ်းဢဝ်ၶေႇသႂ်ႇလိၵ်ႈ ဢွၵ်ႇၽၢင်ဢၢင်ႈဝႃႈ တၢင်းၵႂႃႇမိူဝ်းပၢင်း သမ်ႉထႅင်ႈ တီႈၼိုင်ႈ တူႈၵိူၼ်ႁူဝ်ဝၢင်းၵႂၢင်ႈ ႁိမ်းငႃးႁိမ်း ႁူဝ်ဝၢင်းၵႂၢင်ႈ ႁႅၼ်းႁၢင်ႈယႃႇ ၸမႃးထူဝ်ႇၵၼ် တူၼ်ႈၵူၺ်ႈတူၼ်ႈဢွႆႈ တႅင်ႇဝႆႉၸေး တႅင်ႇၵွႆႈၸေး ၸပ်းဝႆႉႁိမ်းၶႂၢင်ဝၢင်းၵျွင်း ၸဵမ်ယိင်းၸဵမ်ၸၢႆး ၶွႆႈၵၼ်ၼႆႉ ပဵၼ်လၢႆၵေႃႉလၢႆၸုမ်း ပႃးတင်းသဵင်ၵွင်မွင်းႁႆႈ ပႃးၵၼ်ၼၼ်ႉ ၵမ်းၼၼ်ႉဝႆႉ တဵမ်ၸႂ်တဵမ်ၶေႃး ၵေႃႈပဵၼ်လုင်းၸၢင်ႈၼၢႆးၸၢင်ႈ တင်းသွင်ၽူဝ်မေး ၸူမ်းၵႄႇပူၼ်ႉလိူဝ် တွၼ်းၸီႉပျေႃႇဝႃႈပျေႃႇ တေလၢတ်ႈၵေႃႈဢမ်ႇလႆႈ တေႁႆႈတေလႄႇၵေႃႈဢမ်ႇၸၢင်ႈ ၶႂၢင်ဝၢင်းၵၢင်သိုၵ်းမၼ်း ဢေႃႈ ၶွင်ပိူဝ်ႈၸူမ်းမႃးၸူမ်းပူၼ်ႉလိူဝ်တွၼ်း ဝႆႉပဵၼ်မၢၵ်ႇၵပ်းဝၢင်းသႆႈ မိူၼ်ႁၢင်ႈၶႂ်ႈႁႂ်ႈဢူၵ်းတိမ်ႇပဵၼ်ၵမ် ႁဵတ်းပၼ်ပွၼ်ႈပၢင်မႃး တြႃးၽႅဝ်ထိုင်ၼိူဝ်ၵျွင်း ၵွင်မွင်းၵိုတ်းပေႃႈထွႆဝၢင်း တမ်းလူႉတမ်းပွႆးလဵင်ႉ သမ်ႇမႃႇတႃႇၼႃႇ ၶႃႈၸိူဝ်းၼႆႉ မီးၸဵမ်လၢႆပိူင် လူႉလႅဝ်လၢႆလူၺ်ႈ ၸဵမ်မၼ်းၽူႈပေႃႈမႃးလႃႈ ဢိင်တႃႇပရႃႇသွမ်းလွင်ႈ ၼႂ်းၵျွင်းလၢင်ႉသႅင် ႁူမ်ႈလူၺ်ႈၸိူဝ်းၼၼ်ႉ မိုဝ်းတူင်ႇမုင်ႈၵျၢင်ႉၸူးထမ်း ထၢၼ်ႈပေႃးၵၢၼ်လမ်လီ လူႇသူႇၵဝ်ႇတၢင်းမႂ်ႇ ၸႂ်ႉတူၺ်းလူႇလွမ် ၸဵမ်တီႈၼမ်ႉပၼႃႇ ၼမ်ႉတၼ်းၼမ်ႉမႆႈၼႂ် ဢွမ်ႁႅၼ်းတမ်း ၽႂ်ၵေႃႈဝႆႉသေ ၸူဝ်းလမ်ၶၢဝ်ၽွင်ႈ ၶႅမ်ႉမိူဝ်ႈၶိုၼ်ႈမွင်တၢင်းတၼ်း ၸဵမ်တီႈပီႈၼွင်ႉႁဝ်းၶဝ် ၼိူဝ်တၢင်းၸၢၼ်း ထၢၼ်ႈပေႃးမႃးၶိုၼ်ႈၽႂ် လွင်ႈယူႇလႆႈပေႃးႁႂ်ႈၵုမ်ႇလုမ်ႇ ၸဵမ်မၼ်းၶိင်းၼၢႆးယိင်းၸၢႆး ၵႂႃႇတၢင်းသဵင်ႈတၢင်းလူင် လႆႈမႃးႁူမ်ႈပွင် ႁူမ်ႈလွင်ႈႁူမ်ႈတၼ်း ႁူမ်ႈဝၼ်းဝႆႉ သၢင်ႈၵၢၼ်ဢၵျူဝ်းလူင် သဵင်ထဝ်ႈယိင်းၼုမ်ႇ ဢိသိတမ်ႇ ပတိတမ်ႇ တုင်ႇသင်ႇ ၶိပမေႇဝ သမိသန္တု ၼင်ႇၵၢဝ်ႇၶႃႈသူ ၸူးတွင်းပၢၼ်ႇ ယႃႇၵျၢၼ်ႇသေဢွင်ႇ ၵူႈလွင်ႈတၢင်းလူဝ်ႇ တူဝ်ပေႃႇပဵၼ်ထႃႈ ၸိၼႃႇမွင်းမၢင် ၼင်ႇၵႃႈတၢင်ႇၸဝ်ႈၵဵဝ်ႇ ႁႂ်ႈလႆႈပဵၼ်ထႅဝ်မီးထႅဝ်ၼမ်ၼႃႇ ၸဵမ်တီႈဢုၵ်ႉၸႃႇထႃႇၼ ႁႂ်ႈလႆႈပဵၼ်ဝႃႈ ၵုမ်ႇလုမ်ႇတဵမ်ထူၼ်ႈ ၸုမ်ႇၵုတီႇ လွတ်ႈၼႄၵၢင်ၶွၼ်ႇ ၶၢဝ်ႇၽွၼ်ႉၸိုၼ်ႈၸၢင်ႇ ပီႈၵူၼ်းဝၢင်းသၢင်ႇ ၵူမ်ႈပိုၼ်းၵူမ်ႈၽုင်ၵုင်ႇ တဵမ်ၸုင်ႇၵူႈလွင်ႈ ပိုၼ်းယွင်ႈဝႃႈ ပိုၼ်းယွင်ႈဢိင်ၶူဝ် ၶူႈလူဝ်ႇၼၢင်းၵဵဝ်ႇ ၼႃႈထုၵ်ႇထႅၵ်ႈမႃးလႄႈ ၸေးၸေးၸွၼ်ႈၸုမ်ႇ ပဵၼ်ပဵၼ်ပိူၼ်ႈမႃး ပိုၼ်းဢိင်ၶဝ်ႈဢႃႇၵူဝ်း မဵဝ်းပူႇရိသၼ်ႇဢွႆႇမၢၼ်ႇ ပၼ်ႇၸရူင်ႇႁၢင်ႈ ႁွမ်ဢလၢင်းသဵၼ်ႈတၢင်းဝိဝူၺ်ႇၵေႃႈ သၼ်ႇတိသုၶမ်ႇ သုင်တရမ်ႇဢိင် တဵင်ႈသီႇႁူဝ် ၼၢင်းမႆႉၶိင်ႇၵေႃႈ တေလူဝ်ႇလွင်ႈဢွမ်ပွင် ပၵ်းတၼ်းတြႃးလႄႈ မႃးၵၢပ်ႈတၼ်း ဢၵၢၼ်ႇဝႆႈဝႃႈ ႁၢင်ႈသတၢင်ႇၵျွတ်ႈၼႆႉ ၵေႃႈပဵၼ်ၶႃႈလႄႈ မႃးပိုင်ႈဢွမ် သၢမ်ယွတ်ႈမူၼ်းယတၼႃႇ ယဵၼ်ယႃႇၽွမ်ႉၽဵင်ႇ တင်းသဵင်ႈၼမ်ယႂ်ႇ ၸဝ်ႈမႂ်ႇၸိုင်ႈၵီႈ ႁွတ်ႈမိူဝ်ႈပီၼႆႉ သင်ၵျၢၼ်ႇဢၢၼ်ႇၶပ်ႉၼပ်ႉလႆႈ 1387 ၶူႈ ဢုတုဝတ်ႉသၼ်ႇ ၶဝ်ႈဢၼ်မေႃယၢၼ်ၽူႈၶၢၼ် ဢွၼ်ၽွမ်ႉႁႂ်ႈသင်ၵၢၼ်မျၢတ်ႈၵထိင်ႇ မျၢတ်ႈမိူဝ်ႈၶၢဝ်းၶိင်ႇၵႃႇလတႃႇၼ မုၼ်ၶမ်းပုတ်ႉထပိင်ႇၺႃႇတေႃႇမူႇ ထိုင်သူၶၢဝ်းၶႃႈ ပုၼ်ႈတႃႇတေတၼ်းၵၢပ်ႈ လူဝ်ႇထပ်ႉၵွမ်ႈတမ်ႇ ၸီႇဝရမၢမ်ႇ ၸႂ်ၸိၸေႃးၼမ် မူတ်းၸိုၼ်ႈသၼ်ႇမႂ်ႇႁိူဝ်ႈ ၵွပ်ႈပိူဝ်ႈၶႃႈမီးလွင်ႈတၢင်း ၵွပ်ႈပိူဝ်ႈၶႃႈမီးလွင်ႈယၢမ်ႈယုမ်ႇ ထဝ်ႈဢဵၵ်ႇယုမ်ႇ ဢဵၼ်ၼင်ႇဢၼ် ၶႃႈတွင်းလႆႈတၢၼ်း ၽၵ်းၵၢၼ်ၶႅမ်ႉၶျေႃႇလီ ၸဵမ်မၼ်းထမ်ႇမၸႃႇၸွင်ႇ ႁူပ်ႉလူၺ်ႈၵျွင်းသွင်ႇ ဝိႁႃရလူႇထမ်း မဝ်လၢပ်ႈႁိုဝ်လႆႈမီးတီႈသင် ပဵၼ်လွင်ႈတၢၼ်ႇ ၵုသူဝ်ႇမျၢတ်ႈမဵဝ်းပၢၼ် သႂ်သၢၼ်ႇသၢၼ်ႇ ၸိုၼ်ႈၶျေႃႇသီႇ ဢွမ်လွႆဢုပႃႇတၵႃႇ ဢမျႃးတင်းၼမ် ၸမ်ၵႆတဵမ်ၵျွင်း လႆႈမႃးပူင်ဝၼ်းသႃႇ သတ်ႉထႃႇၸေႃးႁိူင်း ထုၼ်းပိူင်ၶဝ်ႈသီႇ ႁႂ်ႈလႆႈယၢၼ်ၶီသၢင်လႄႈ ၵၢင်ၽေးသႅၼ်ပိူင် သႂၢင်ႇမူၼ်ႈသၼ်ႇ ဢၵျူဝ်းႁဝ်းၶႃႈ လႆႈမႃးယူႇတၢၼ်း ၽၵ်းၵၢၼ်ပိုၼ်ႉသႂ် ႁူမ်ႈလူၺ်ႈတႃႇၼႁဝ်းၶႃႈ ၼမ်လႆႈတင်းၸုမ်း ႁႂ်ႈလႆႈပူၼ်ႉလွတ်ႈလႆႈယုမ်ႇ ၵႃႇမမ်ႇ ဢုပမ်ႇဝႆႉ ဢေႃႈ လူၺ်ႈမေႃၸူမ်ႁၢႆ တင်းထဝ်ႈတင်းပဵၼ်တင်းတၢႆ သုတ်းယိမ် ပိၵ်ႉသိမ်ၶူဝ်းယွၵ်ႇ သဝ်ပၵ်းႁူၼ်ၽေ ဢေႃႈ ၵေႇလီၸၢင်ႈ ႁႂ်ႈလႆႈယၢၼ်ၶီလွႆးၵၢင် လႆႈမိူဝ်ႈၸၢမ်ႇသလီတႄႉၼေႃႈ။ ဢမ်ႇတင်ႈဢမ်ႇတေ သၼ်ႇတေမွၼ်ႇဝၢႆး ပူၼ်ႉၶၢႆၵုမ်ႇယွၼ်ႇ မိူဝ်ႈမူၼ်ႈသေၽုင်ႇ ႁေႃႈၶသႅင်ၸဵၼ် မိူဝ်ႈလဵၼ်ႈၼႂ်းၽုင်ႇ ပီႈမၢၼ်ႇႁေႃႈၼမ်ႉၶမ်းမဝ် ႁဝ်းၶႃႈယွၼ်းလႆႈၽႅဝ်ႁွၼ်ႇယဵင်ႈ တီႈဝဵင်းၼိပ်ႉပၢၼ်ႇ တီႈႁဝ်းၶႃႈယဵၼ်းဢၢင်ႈဢႃႇယု တႃႇသေႇ ထိုင်မိူဝ်ႈၶဝ်ႈ ဝဵင်းၼမ်ႉတူၵ်းၵၼ်ၼၼ်ႉၵဝ်ႇ ပုတ်ႉထႃႇ။ သင်ဝႃႈ ဢၵျူဝ်းတြႃးမၼ်း မီးမႃးပဵၼ်ပိူင်လႆႈ တီႈၶႃႈဢေႃႈ ၵူၼ်းၶဝ်ၵႆယၢဝ်းယိုၼ်း ၵွမ်ႉၵႃႈလႃႈၼႆႉ ၸွမ်းပိုၼ်းဢိတ်းၼွႆႉ ဢမ်ႇတၼ်းသပ်းသွႆႈသွႆႈသေ ၵမ်းၼႆႉ ၶႃႈတေဝႃႈ ပႅပ်ႈၽလႃႇပႄႇၵျေးၸူးသွင်ၵုၼ် မုၼ်ၼမ်ၵူႈၼေႃႈ ႁူမ်ႈလႄႈ ဢၸႃႇရိယၶူးသွၼ် တူၼ်ဢွၼ်ႇတူၼ်ၵၢင် တူၼ်ပၢႆတူၼ်လိုၼ်း ၶိူဝ်းတူၼ်သူၺ်ႇၺႃႇ ၼမ်ၼႃႇမျႃးပွင် ဢလွင်းၽြႃး ၵိုဝ်းပႃးမိူင်းၽီဢူင်ပၢင်ႇ မိူင်းသၢင်သၢဝ်းၶူင်း ပၼ်လူင်ၽႅဝ်ထွင် ႁူမ်ႈလူၺ်ႈၸိူဝ်းၶုၼ်ပွင်ၵွၼ်းမိူင်း လီလိူင်တၢင်းၼမ် သမ်ႉၵႆၼီႈဝူၺ်း တေႃႇၽေႃႇလီႇၺႃႇ ၵၢၼ်သၢႆတႃမုၼ်ၶမ်းၽြႃး တူၺ်းမႃးႁၼ်ထွင် ၸဵမ်မၼ်းတူဝ်မွင်ၵီႇသိူဝ် ပၼ်မိူဝ်းၽွၼ်းဢူင် တၢင်းလူင်လုမ်းပွင် ဢွမ်သႅင်ငွႆးငွၵ်းႁၢႆ ပီႈမိုဝ်းပီႈၵႃႈယၢၼ် လွၼ်ႉၵၢင်လူင်တၢင်းတုၵ်ႉယၢၼ် ၽၢၼ်ၶတ်းၸိုၼ်ႈယူႇပျေႃႇ ႁဝ်းမႃးသွၼ်ၶျႃႉၶႆႈ ဢႃႇၼမ်ႇပီႈမိုဝ်းၵၢင်ၵျွင်း သူးတွင်းပေႉၵၼ်ထူၼ်ႈတဵမ်ထီႈ သူးၵီႇလေႇပႃႇ တူၺ်းၺႃး သေႇတၼႃႇတၼ်ႇတႃႇ ၽွၼ်းၸဵဝ်းၵွင်ၵီႈၶိုၵ်ႉ မၼုၵ်ႉၼင်ႇၼႃႇ တင်းႁူမ်ၸုင်တေႃႇ ၼင်ႇၵႃႈၽွၼ်းလီၵုသူဝ်ႇႁဝ်းၶႃႈၵမ်းၼႆႉ ၸင်ႇမႃးပႃးယဵၼ်ဝၢင်းသူင်ႇ လႄႈ တူင်ႇၸႂ်ၸဝ်ႈဢလႃႇ ၵႃႈပဵၼ်သပ်ႉပေႇသတ်ႉတႃႇ တြႃးဝႃႈ တင်းသဵင်ႈ ယိင်ႈတဵင်ႈလီၼႃႇ ပႃႇတူႇဢၼ်မီးၸဵမ်ၶၼ်ႇထႃႇငႃး သွႆမဝ်ႇပွႆႇပၼ်ၼႂ်းၸေးသဵင်ႈ မဝ်ႇသွႆပၼ်ၼႂ်းၸေးသဵင်ႈ ပႃးၵဵင်ႇယႃႇၸၢၼ်ႇ ပိုၼ်းဝၢၼ်ႇမႅတ်ႉတႃႇ ၸဵမ်တီႈၸတုလေႃးၵပရႃႇသီႇၸဝ်ႈ ႁူမ်ႈၵဝ်ႈသပ်ႉပေႇတေႇဝ ၵူႈၸႃႉသႅၼ်သၢမ် မၼုသ်သမ်ႇၵုၼ်ႇထၢတ်ႈ ဢယုၵ်ႉဢလၢတ်ႈ ဢမျၢတ်ႈသၢမ်တၢၼ်ႇ မဝ်ႇၸၢၼ်ႇ ပိတ်ႉတူႇပိတ်ႉတႃႇ ဢတရၵေႇ ဢေႃးတိသ ဢၼေႃးတိသ ပုၵ်ႉၵူဝ်ႇ ၸိပၢတ်ႈသွင်ၸဝ်ႈ ႁူမ်ႈၶဝ်ႈတူၺ်း ပတၵေႇ ၸရုပတၵေႇ ပဝ်ႇပတၵေႇ ဢပတၵေႇ ဢသၼ်ႇထေႇ သီႇၸႃႉ သႂႃႉထွင်ႇလၢတ်ႈ မွၵ်ႇၵၼ်ၵဵင်ႇ တင်းသဵင်ႈၼမ်ယႂ်ႇ ၽွၼ်းၵုသူဝ်ႇမႂ်ႇ ဝၢင်းယိုၼ်ႈပူႇၼွမ်ႉ ဢၢပ်ႈၵူဝ်လပ်းၶိုၼ်ႈၵေႃႈ ပၼ်ယဵၼ်ၸူးထူသပူင်ဝၢင်း တင်းသဵင်ႈၸုင်ႇယႃႇမျႃးၵၼ်ၼမ်ၼွၼ်း ၽွင်းၶႃႈလႅင်ႉမႅင်ႇပိုၼ်းႁႃၸေးၸေး ပေႉယိုၼ်ႈထိုင်ၸူး ငူးငဝ်ႈၶဵၼ် တေယွမ်ယူႇႁူးပိုင်ႈထၢင်ႇတၢင်း ၼပ်ႉတေႇဝမႃႇၶ ၶုၼ်သိၵျႃးၸဝ်ႈဢိင်ႇတႃႇ ၸတုလူၼ်ႇ ၸတုၼႃႇသ ၸႂ်သိၵျႃးၸိုင်ႈတေႇဝႃႇ သေၵေႃႉႁဝ်းၶႃႈ ဝႃႈၸူးပူႇၼၢႆးဝၢင်း ဝႃႈသူင်ႇထႃႇရီႇမၼီႇမေႇၶလႃႇ ၶဝ်ၸဝ်ႈသေၵေႃႉၶႅၼ်း တေႃႇတွင်းမၼ်းမႆႈသၢင်ႈ ၵမ်းၼႆႉၵမ်းၼိုင်ႈ ၵွၼ်ႇတႃႇ မုၼ်ဢိူၺ်းမုၼ်ၼေႃႈ။ သႃႇထု။